မႂ်ႇသုင် ပီႈၼွင်ႉၶဝ်ၼႃႈ။ ၶလိပ်ႉပွတ်းၼႆႉ တေပဵၼ်လၢႆးယိပ်းၶွတ်ႉၼႃႈ ဝႃႈလီလႄႈ ပေႃးႁူႉၵေႃႈ မၢင်ၵေႃႉၼႆႉၵေႃႈ ႁဝ်းဝႃႈ ႁူႉမႃးပေႃးဢေႇ ပေႃးမႃးတၢင်းၼႆႉၵေႃႈ ၶႂ်ႈတွၵ်ႇလိုမ်းၼႃႈ။ ၶႃႈလႆႈႁဵၼ်းမႃးၼႃႈ ဝႃႈႁဝ်းမႃးႁူႉဝႃႈ လၢႆးတွၵ်ႇမၼ်းပဵၼ်ၸိူင်ႉႁိုဝ်ၼႆ ဢၼ်ၼႆႉ ပွတ်းတွၼ်ႈၼႆႉၼႃႈ ၶႂ်ႈႁႂ်ႈမၼ်းပဵၼ်ၽွၼ်း တႃႇၸုမ်းပၢႆးမွၼ်းႁဝ်း ၸိူဝ်းဢၼ်တိုၵ်ႉ ႁႂ်ႈၵီႇတႃႇမႂ်ႇလႄႈ တွၵ်ႇၶွတ်ႉလိုမ်းလိုမ်းၼၼ်ႉၼႃႈ။ ယိပ်းၸိူင်ႉၼႆၶႃႈၼႃႈ ယိပ်းၸိူင်ႉၼႆၶႃႈ။ ႁဝ်းမႃးတူၺ်းၵီႇတႃႇမၼ်း ဢၼ်ၼႆႉၶႃႈ ႁဝ်းယိပ်း F ၶႃႈၼႃႈ။ F ၼႆႉ ၸိူင်ႉႁိုဝ်ၼႃႈ ယိပ်း F မိူၼ်ၸိူဝ်းၵူႈပွၵ်ႈၼႃႈ ၵေႃႉလႂ်ၵေႃႈ မေႃယိပ်းၼႃႈ။ F ဢႃႈ ၸီႇ ၸိူင်ႉၼႆၼႃႈ။ ဢဝ်ၵီႇတႃႇမႃးၶႃႈ။ ၸိူင်ႉၼႆ ပေႃးႁဝ်းယိပ်းၸိူင်ႉ ဢီႇ တူဝ်ၼႆႉ G ၼႃႈ သေႃးရီႇ ဢေႃႈ သေႃးရီႇ F ၼႃႈ။ ႁဝ်းယိပ်းၸိူင်ႉၼႆ ႁဝ်းဢၢၼ်ႇတီႈၼႆႈမႃးၶႃႈ ၼိုင်ႈ သွင် သၢမ် ႁဝ်းယိပ်းမိူၼ်တီႇၼၼ်ႉၼႃႈ ၸိူင်ႉၼႆ။ ဝႃႈၸိူင်ႉၼႆ ႁဝ်းလႆႈသွင်ဢၼ်ယဝ်ႉၼႃႈ။ ၼိုင်ႈ ၵမ်းၼႆႉ ႁဝ်းယိပ်းၸိူင်ႉၼႆ ယဝ်ႉၵေႃႈ ဢၢၼ်ႇတီႈၼႆႈမႃးၶႃႈၼႃႈ။ ဢၢၼ်ႇၼႆႉ ဢၢၼ်ႇတီႈၼိဝ်ႉတီႈႁဝ်းလူင်းတူဝ်သုတ်းထၢႆႉၵူႈတီႈၼႃႈ။ မိူၼ်ၸိူင်ႉၼႆၵေႃႈ ၼႆႉၼႃႈ ၼိုင်ႈ သွင် သၢမ် ႁွႆႈၸိူင်ႉၼႆ။ ယဝ်ႉၵေႃႈ ႁဝ်းလူင်းဢၢၼ်ႇတီႈၼႆႈ ၼိုင်ႈ သွင် သၢမ် ႁဝ်းယိပ်းမိူၼ် A ၶႃႈၼႃႈ။ A ၼႆႉ ယိပ်းၸိူင်ႉၼႆ ဝၢင်းၸိူင်ႉၼႆၵေႃႈ တူဝ်ၼႆႉၸႃႉၵေႃႈ ႁဝ်းမႃးယိပ်း ႁႂ်ႈမၼ်းပွႆႇမိူၼ် A ၸိူင်ႉၼႆ။ မိူၼ်ၸိူင်ႉၼႆ ယဝ်ႉဢၢၼ်ႇ ၼိုင်ႈ သွင် သၢမ် သီႇ ဝႃႈၸိူင်ႉၼႆ မိူၼ်ၵဝ်ႇၶိုၼ်းယဝ်ႉၼႃႈ။ ဝႃႈၸိူင်ႉၼႆ တေၸႃႉၶိုၼ်းၼႃႈ။ ၼိုင်ႈ တုတ်ႉ ယဝ်ႉၵေႃႈဢၢၼ်ႇ ၼိုင်ႈ သွင် သၢမ် ပဵၼ် F ယဝ်ႉၵေႃႈ F ၼႃႈ။ ၼိုင်ႈ သွင် သၢမ် F ယဝ်ႉၵေႃႈ ၼိုင်ႈ သွင် သၢမ် သီႇ ၼႆႉၵေႃႈ ၵႂႃႇၶိုၼ်းမိူၼ်ၵဝ်ႇၶႃႈၼႃႈ။ ၶႂ်ႈဝႃႈတႄႉၼႃႈ ၶႂ်ႈဝႃႈၸိူင်ႉၼႆ ၵီႇတႃႇၼႆႉ မၼ်းသဵင်ႈသဵင်ႈၼႆႉ မၼ်းမီး 10 11 12 ၼႃႈ။ 10 12 ၼၼ်ႉၵေႃႈ မိူၼ်ၵဝ်ႇၼႃႈ တီႈၼႆႈၼႃႈ။ ဝႃႈၸိူင်ႉၼႆၵေႃႈ မၼ်းမီးၵႃႈၼႆႉၵူၺ်း ၵီႇတႃႇၼႆႉၼႃႈ။ ပဵၼ်ၸိူင်ႉၼႆၼႆႉ ဢၼ်ၼႆႉ လၢႆးတွၵ်ႇမၼ်းၼႃႈ လၢႆးတွၵ်ႇမၼ်းၸိူင်ႉၼႆ။ ပေႃးႁဝ်းႁဵတ်းၸိူင်ႉၼႆ ႁဝ်းၶိုၼ်ႈမႃးၼိုင်ႈဢၼ်ၼႃႈ ႁဝ်းၵေႃႈၼပ်ႉ ၼိုင်ႈ သွင် သၢမ် ယဝ်ႉၵေႃႈၼပ်ႉ ၼိုင်ႈ သွင် သၢမ် ယဝ်ႉၵေႃႈၼပ်ႉ ၼိုင်ႈ သွင် သၢမ် သီႇ။ ပေႃးၸိူင်ႉၼႆ ႁဝ်းၵေႃႈႁဵတ်းလႆႈၵူႈၵီႈၼႃႈ။ ႁဝ်းတွၵ်ႇဝႃႈၸိူင်ႉၼႆ မၢင်ပွၵ်ႈၼႆႉ ႁဵတ်းၼႆ ပေႃးႁဝ်းႁႆႈၼႂ်းသတူႇတီႇဢူဝ်ႇမႃးလႄႈသင် ႁဝ်းႁႆႈၸွမ်း လီမိတ်ႉ လီတမ်ႇ ပေႃးႁႆႈသၢႆႉႁႆႈၶႂႃမႃး ပေႃးႁႆႈလီတမ်ႇတီႈၼႆႈ တီႈၼႆႈ မၢင်ဢၼ်ႁဝ်းတွင်ႈလႆႈသႂ်ႇ တၢင်းၶႂႃၵေႃႈ ႁဝ်းဝႆႉ မိူဝ်ႈၵႆႈႁဝ်းဝႆႉတၢင်းသၢႆႉ ၵမ်းၼႆႉဝႆႉတၢင်းၶႂႃၼႃႈၶႃႈ။ ၼၼ်ႉၵေႃႈ ထႅင်ႈၵၢင်ႁဝ်းၶႂ်ႈဝႆႉၸိူင်ႉႁိုဝ်ၼႆၵေႃႈ ႁဝ်းလူဝ်ႇသႂ်ႇဝႆႉ။ ဝႃႈၸိူင်ႉၼႆၼႆႉ မၼ်းတေဢွၵ်ႇမႃး သဵင်မၼ်း ထႆးႁွင်ႉမိတိၼႃႇ ၼင်ႇႁိုဝ် သၢႆႉၶႂႃမၼ်း ပေႃးတေႁႆႈလွၵ်းလဵဝ်ၵၼ်ၵေႃႈ ႁႂ်ႈမၼ်းမီး တၢင်းၼႆႉ ႁႂ်ႈမၼ်းဢွၵ်ႇသဵင် တၢင်းၼႆႉ ဢွၵ်ႇသဵင် ၶိုၼ်ႈၵၢင်ႁဝ်းဝႆႉၸိူင်ႉႁိုဝ်ၼႆ ၸိူင်ႉၼႆ ႁဝ်းလူဝ်ႇလႆႈႁူႉဝႆႉၼႃႇ။ ၼႂ်းလၢႆးတွၵ်ႇမၼ်းၵေႃႈ ႁဝ်းဝႃႈ လၢႆးတွၵ်ႇမၼ်း ၼႂ်းသႃႇဢုပ်ႇတႄႉၵေႃႈ ပေႃးၽႂ်ဢၢၼ်ႇယၢၵ်ႈၵေႃႈမီးၼႃႇ တႄႉၸိူင်ႉၼႆ ၶႃႈလႆႈႁဵတ်းၼႆႉ ဢဝ်မႃး ၼင်ႇႁိုဝ်ပၢႆးမွၼ်းႁဝ်း ပေႃးတေတွၵ်ႇဝႆႉလႄႈ ႁူႉၼၼ်ႉၼႃႇၼႃႇ။ ဢဝ်ၸိူင်ႉၼၼ်ၼႆႉ ဢမ်ႇၸႂ်ႈဝႃႈတီႈသီႇတႄႉၼႃႇ ႁဝ်းမႃးတွၵ်ႇ ဢမ်ႇၸႂ်ႈဝႃႈတီႈ F လၢႆလၢႆ ႁဝ်းၶႂ်ႈယိပ်း F သျၢပ်ႉ ဢဝ်ၶိုၼ်ႈမႃးၼႃႇ ႁဝ်းၵေႃႈလူဝ်ႇမႃးတွၵ်ႇၵူၺ်း ၼိုင်ႈ သွင် သၢမ် ၼၼ်ႉၵေႃႈ ၼိုင်ႈ သွင် သၢမ် သီႇ ဢေႃႈ သေႃးရီႇ မၼ်းပဵၼ်ၸိူင်ႉၼႆ ၼၼ်ႉၵေႃႈ ၼပ်ႉၶိုၼ်ႈမႃးထႅင်ႈ မၼ်းပဵၼ်ၸိူင်ႉၼႆၵေႃႈ မၼ်းလႆႈၵႂႃႇၵူႈၵီႈၼႃႇ ယိပ်း G ၼႆႉၵေႃႈမိူၼ်ၵၼ် ၼိုင်ႈ သွင် သၢမ် ၼၼ်ႉၵေႃႈ ၼိုင်ႈ သွင် သၢမ် ၼိုင်ႈ သွင် သၢမ် သီႇ ဢေႃႈ လႆႈၸိူင်ႉၼႆၼႆၵေႃႈ မၼ်းၵေႃႈဢွၵ်ႇမႃးတိၵ်းတိၵ်းၼႃႇ မၼ်းဢွၵ်ႇမႃးတိၵ်းတိၵ်း မၢင်ၵေႃႉၵေႃႈ ၸိူင်ႉၼႆ ၶႂ်ႈႁႂ်ႈမၼ်းပဵၼ်ၽွၼ်း တႃႇၸုမ်းပၢႆးမွၼ်းတီႈ ပေႃးႁဝ်းလဵၼ်ႈၵီႇတႃႇၼႆ မၼ်းၵေႃႈတွင်းၸိူင်ႉၼႆၼၼ်ႉၼႃႇ ပေႃးတွင်းႁႂ်ႈၽိူဝ်ႇမႃးၸွမ်းၸိူင်ႉၼႆ မၼ်းတွင်းယဝ်ႉၼႃႇ။ ယဝ်ႉၵေႃႈ ၶႂ်ႈႁႂ်ႈၶိုၼ်းၵႂႃႇတူၺ်းၶိုၼ်း ၶလိပ်ႉတီႈဢၼ်ပၼ်ၸုမ်းၼႃႇ ၸုမ်းၶွင် ပၼ်းတႆးသဵင် ပၼ်းတႆးသဵင်ၼႆႉ ယဝ်ႉၵေႃႈ ၵရုပ်ႉၶွင်မီးတႃးသူႉ ၶွင်မၢၵ်ႇၵီႇသီႇ မီးသင် လၢႆလၢႆ ယဝ်ႉၵေႃႈ ၸိူဝ်းၼၼ်ႉ ပေႃးၶႃႈဢမ်ႇလႆႈႁဵတ်းဝႆႉၼႆၵေႃႈ ၵႂႃႇတူၺ်း မိူၼ်ၸိူင်ႉဝႃႈ မၼ်းမီး 12 ၵီႈၼႃႇ ၼႃႇ ၶႃႈဢဝ်မႃးၼႄၼႃႇ တႄႇလၢႆးယိပ်းတႄႉ ၶႃႈဢမ်ႇၼႄၼႃႇ ၼၼ်ႉၼႃႇ မိူၼ်ၸိူင်ႉသီႇၸိူင်ႉၼႆၼၼ်ႉၼႃႇ။ သင်ႁဝ်း ပေႃးၸိူင်ႉၼၼ် ပေႃးႁဝ်းႁႆႈ ၵီႈမႃးယဝ်ႉ ပေႃးၸီႇမၼ်းမီးယၢင်ႇလႂ်ၼႆ ႁဝ်းတွင်ႈႁႆႈ ဢဝ်ၸိူင်ႉၼႆ လၢႆးတႅမ်ႈ ႁဝ်းပေႃးမေႃယိပ်းဢဝ်ၼႃႇ မိူဝ်ႈလဵဝ်တႄႉၵေႃႈ လၢႆးတႅမ်ႈတႄႉ ႁဝ်းၵေႃႈႁႃဢဝ်ၼၼ်ႉၼႃႇ ပေႃးၸီႇၼႆႉ မီးယၢင်ႇလၢႆလၢႆၼႆၵေႃႈ ႁဝ်းႁူႉသီႇၵေႃႈ ၵေႃႈမႅၼ်ႈ ဢဝ်ပေႃးလၢႆးၵႂႃႇ ပဵၼ်ၸိူင်ႉၼႆ ၸီႇၼႆႉ မီးယၢင်ႇ လႄႈ A မႅၼ်ႈၼႃႇ မီး B မႅၼ်ႈၼႃႇ ၽႃႇ သီႇ တီႇ ၼႃႇ ၼႆႉ E မႅၼ်ႈၼႃႇ G ၾလႅတ်ႉ။ ဢဝ်ၸိူင်ႉၼႆ ႁဝ်းႁူႉထႅင်ႈၵရုပ်ႉၼႃႇ ပေႃးၵရုပ်ႉၼႆႉ ဢၼ်ၼႆႉမၼ်းပေႃးမီးၸဵတ်းတူဝ်ၼႃႇ ႁဝ်းၶိုၼ်ႈမႃးထႅင်ႈ ၵမ်းၼႆႉၵေႃႈ ဢေႃႈ မီးထႅင်ႈၸဵတ်းၵီႈၼႆႉ တူဝ်ၼႆႉ ၼႆႉ F သျၢပ်ႉၼႃႇ ဢေႃႈ သေႃးရီႇ G သျၢပ်ႉၼႃႇ A ၾလႅတ်ႉၼႃႇ။ ဢဝ်ၸိူင်ႉၼႆ ႁဝ်းၵေႃႈႁူႉဢွၵ်ႇမႃး မၼ်းႁူႉတိၵ်းတိၵ်း တႄႉႁဝ်းမေႃယိပ်းဢဝ်ၼႃႇ ႁဝ်းမေႃယိပ်းဢဝ် ၵမ်းၼႆႉဝႃႈ လၢႆးဢၼ်လဵဝ်ၼႆႉ ႁဝ်းၵေႃႈယိပ်းလႆႈသဵင်ႈသဵင်ႈၼႃႇ။ ၵမ်းၼႆႉ လၢႆးတႅမ်ႈ ႁဝ်းၶိုၼ်းမႄးတႅမ်ႈ မႄးတႅမ်ႈၵေႃႈငၢႆႈၼႃႇ မိူၼ်ၸိူင်ႉၼႆ ၵႂၢမ်းၵမ်ႈၼမ်ၼမ်တႄႉၵေႃႈ ႁဝ်းဢမ်ႇႁူႉဝႃႈလႂ် ဢၼ်ၶႃႈမႃးလၢတ်ႈၼႆႉ မၢင်ပွၵ်ႈၼႆႉ ႁဝ်းလူဝ်ႇႁဵတ်းၵႂၢမ်းၼႃႇ ႁဵတ်းၵႂၢမ်းပၼ်ပိူၼ်ႈလႄႈသင်ၼႆ မၢင်ပွၵ်ႈ ပိူၼ်ႈႁွင်ႉမႃးပၼ်ႁဝ်းၼႆ ႁဝ်းဢမ်ႇႁူႉဝႃႈပိူၼ်ႈႁွင်ႉၵီႈသင် ၸိူင်ႉၼႆ မၼ်းတေပဵၼ်ၽွၼ်းလီတႄႉတႄႉၼႃႇ။ မိူၼ်ၸိူင်ႉဝႃႈ ႁဝ်းႁႆႈၼိူဝ်သျူဝ်း ႁႆႈၼိူဝ်သျူဝ်းလႄႈ ၵေႃႉၼႆႉမၼ်းတိုၵ်ႉႁႆႈ ႁဝ်းဝႃႈ ၶႂ်ႈဝႃႈတႄႉ ၵႂၢမ်းလိၵ်ႈႁူမ်ႈမၢႆပၢင်လူင်ႁဝ်းလႃႈ။ ၵီႈဢေႇ ၼၼ်ႉၼႃႇ ၵေႃႉၼႆႉႁွင်ႉ ပဵၼ် ႁဝ်းဝႃႈပဵၼ်ၵူၼ်းၸၢႆးႁွင်ႉ။ ၵေႃႉၼႆႉ ႁဝ်းတိုၵ်ႉတွၵ်ႇ ပေႃးႁဝ်းမေႃတွၵ်ႇၸိူင်ႉၼႆ ႁဝ်းမေႃလဵၼ်ႈၸိူင်ႉၼႆၼႆ ၵေႃႉၼႆႉမၼ်းႁွင်ႉၵီႈဢေႇၼႃႇ ၵူၼ်းၸၢႆး ဢဝ်လႆႈဢႃႈ။ ၵမ်းၼႆႉ ဢဝ်မႄႈယိင်းလီႁွင်ႉၼႃႇ မၼ်းပဵၼ်ၵႂၢမ်းတင်းၼမ်ၼေႃႈ။ ႁဝ်းဝႃႈ ၽႂ်မႃးႁွင်ႉၵေႃႈလႆႈ မၼ်းလီႁွင်ႉၵီႈသီႇၼႃႇ။ ၵမ်းၼႆႉ ပေႃးႁဝ်းမေႃတွၵ်ႇၸိူင်ႉၼႆ ႁဝ်းမေႃယိပ်း ပေႃးႁဝ်းယိပ်းၶွင်တၢႆၼႆႉ မၼ်းၵေႃႈ ႁဝ်းလပ်းတႃႁႆႈၵေႃႈလႆႈဝႃႈ တိင်း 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 ၼႃႇ။ ပေႃးႁဝ်းတွၵ်ႇၵႂႃႇ တွၵ်ႇၶိုၼ်းၵီႈသီႇၼႆႉၵေႃႈၼႃႇ တိင်း ႁဝ်းယိပ်းမိူၼ်ၵဝ်ႇၶိုၼ်းၼႃႇ တိင်း တိင်း ပေႃးၸိူင်ႉၼႆၼႆႉ တီႈမၼ်းယိပ်းၼႆႉ ႁဝ်းဢမ်ႇတွမ်ၶၢႆႉၵႂႃႇၶၢႆႉမႃး တႄႉႁဝ်းယိပ်းမိူၼ်ၵဝ်ႇၼႆႉ ႁဝ်းၶယပ်းမႃး ႁဝ်းၶၢႆႉမႃးတီႈၼႆႈၼႆႉၵေႃႈ တႄႉလၢႆးမၼ်းတိုၼ်းလီပိူင်ႈၶႃႈဝႃႈ တူဝ်လွၵ်းၵီႈသင်မၼ်းတႄႉလီပိူင်ႈၼႃႇ ၼႆႉတႄႉလီပိူင်ႈၼႆႉ။ ဢၼ်ၼၼ်ႉ ၶႃႈမၼ်းၼႄၼႆႉ မၼ်းၸိုင်ဝႃႈ ၶႂ်ႈႁႂ်ႈပၢႆးမွၼ်းႁဝ်းၼေႃႈ မၼ်းႁႂ်ႈမၼ်းႁႆႈလႆႈငၢႆႈငၢႆႈလူမ်လူမ်ၼႆႉ ၸိူဝ်းၼႂ်းလိၵ်ႈၵေႃႈ ဢၼ်တႅမ်ႈၵေႃႈမီးၵၼ်ၼႃႇ ဢၼ်တႅမ်ႈၼႆႉၵေႃႈ ၸိူဝ်းၼႆႉၶႃႈ မႃးလတ်းလႆႈသွၼ်ၼၼ်ႉၼႃႇ မႃးၼႄၼၼ်ႉၼႃႇ ၶႂ်ႈႁႂ်ႈပီႈၼွင်ႉၶဝ် ၵႅင်ႈၼႃႇ ၵမ်ႈၼမ်ၼမ် တႄႉၵေႃႈ ၼင်ႇႁိုဝ်ပေႃးလီ ပေႃးတူၺ်းတႄႉၵေႃႈ ပွင်ႇၸႂ်ၼႃႇ၊ ပေႃးပွင်ႇၸႂ်ၼႆ ၵႃႈၸူဝ်ႈလီၵႅင်ႈ ၼူတ်ႉၼိုင်ႈတူဝ် ႁႂ်ႈမၼ်းၶဝ်ႈၸႂ်မၼ်း။ ပေႃးႁူႉမွၵ်ႈၵၼ်ၼႆယဝ်ႉၼႆၵေႃႈ မိူၼ်ၸိူင်ႉၼႆ ႁဝ်းမႃးယိပ်းပႆၵိင်ႇ ဢေႃႈ မၼ်းပဵၼ်ၸိူင်ႉၼႆလူး၊ ႁဝ်းၵေႃႈယိပ်းထႅင်ႈၵိင်ႇၸိူင်ႉလူး ၼႆႉ ၸႂ်ႈလႄႈ မၼ်းပဵၼ်ၸိူင်ႉၼႆၼႆၵေႃႈ ဢေႃႈ မၼ်းၵေႃႈ ၵမ်းၼႆႉ ႁဝ်းပေႃးမေႃယိပ်းဢဝ်ၼႃႇ ၵမ်းၼႆႉ ႁဝ်းလူဝ်ႇမေႃတွၵ်ႇၵၼ်ၼႃႇ ပေႃးမေႃတွၵ်ႇမေႃတႅမ်ႈ ဢေႃႈ မၼ်းၵေႃႈ ႁဝ်းယိပ်း A ၼႃႇ ဢေႃႈ လူင်းၵႂႃႇၼႆႉ ပဵၼ် A flat လူး A flat ၼႆႉ မီးယၢင်ႇလၢႆလၢႆ ပေႃးႁဝ်းတွၵ်ႇၸိူင်ႉၼၼ် ၵႂၢမ်းၵေႃႈ ႁဝ်းလူဝ်ႇလႆႈႁူႉဝႆႉၼႃႇ လွၵ်းၸိူင်ႉၼႆၵေႃႈ ပေႃးႁဝ်းႁူႉဝႆႉ ႁဝ်းႁႆႈၼိူဝ်ၶဵင်ႇၼႂ်သၢင် မၢင်ပွၵ်ႈ ပေႃးႁဝ်းသုင်သုင်မႃးလႄႈ ၵႂၢမ်းၼႆႉ ၸဝ်ႈၶႂ်ႈႁႆႈဢၼ်ၵေႃႈ ႁႆႈလႃႈၼႆ ပိူၼ်ႈမွၵ်ႇႁဝ်းၼႆႉ ႁဝ်းဢမ်ႇလႆႈ ပေႃးၵေႃႈ ႁဝ်းဢမ်ႇယၢမ်ႈယိၼ်းၼႆ ပေႃးၵေႃႈ ပေႃးႁဝ်းငႅပ်ႈလႆႈၵိင်ႇ ၸိူင်ႉၼႆ မၼ်းလီပဵၼ်ၽွၼ်းလီတႄႉတႄႉၼႃႇ တႃႇတီႈဢၼ် မိူၼ်ၸိူင်ႉၼူတ်ႉလႆႈသင် ၼူတ်ႉၸိူင်ႉၼႆၼႃႇ ႁဝ်းပေႃးႁဝ်းႁူႉဝႃႈ ၼႂ်းၵီးၶွင် ၵီးလႂ်ၵီးၼၼ်ႉၼႃႇ ၵူၼ်းႁွင်ႉၵႂၢမ်းတႄႉၵေႃႈ မၼ်းၵေႃႈဢမ်ႇႁွင်ႉၵမ်းသၢမ်ၵီးမိူဝ်ႈလဵဝ်ၵၼ်ၼႃႇ။ ၼႂ်းၵီးႁဝ်းဝႃႈ မၼ်းႁွင်ႉၵီး A ၼႆလႃႈ၊ ၼႂ်းၵီး A ၼႆႉ မီးယၢင်ႇလၢႆလၢႆ၊ ၼႂ်းတူဝ်ၼူတ်ႉမၼ်းၵေႃႈ ပဵၼ်ဢၼ်ၼႆႉမူတ်းဢႃႈၼႃႇ။ မၼ်းၵေႃႈဢမ်ႇၸၢင်ႈဢွၵ်ႇ ပေႃးဢွၵ်ႇၵေႃႈ မၼ်းၶျေႃႇၼၼ်ႉၼႃႇ၊ မၼ်းဢွၵ်ႇၼႂ်းၵီးၾလႅတ်ႉၵေႃႈ ၼႂ်းၼူတ်ႉၸဵတ်းပႅတ်ႇတူဝ်ၼႆႉၼႃႇ၊ ၸဵတ်းပႅတ်ႇတူဝ် မၼ်းၶႂ်ႈမီးၵေႃႈ မီးၾလႅတ်ႉဢႃႈ မီးၶျၢပ်ႈ ဢီႈတူဝ်သွင်တူဝ် ၸိူင်ႉၼႆၼၼ်ႉၼႃႇ။ ၵမ်းၼႆႉ ႁဝ်းႁူႉၼႃႇ ၼူတ်ႉ လၢႆးယိပ်း ႁဝ်းၵေႃႈ မၼ်းၸိုဝ်ႈဝႃႈ ၵႂၢမ်းပုၵ်ႈၼႆႉ မၼ်းႁွင်ႉ A ၼႆလႄႈ မၼ်းလႆႈယဝ်ႉၼႃႇ။ ၼူတ်ႉမၼ်းၵေႃႈ မီးၸိူင်ႉၼႆၵူၺ်းၼႃႇ။ ယဝ်ႉၵေႃႈ ၵီးႁဝ်းၵေႃႈ လႆႈယဝ်ႉၼႃႇ။ ပေႃးၸိူင်ႉၼႆ ႁဝ်းၵေႃႈ လိုပ်ႈငၢႆႈၼႃႇ။ ၵေႃႈ ပေႃးႁဝ်းလိုပ်ႈငၢႆႈၵေႃႈ တေလၢႆးမိူၼ်ၵၼ်မူတ်းၼႃႇ။ ထႅင်ႈၵေႃႉ ႁဝ်းၵႂၢမ်းပုၵ်ႈၼႆႉ မႃး မႄႈယိင်းထႅင်ႈၵေႃႉ မႃးႁွင်ႉၼႆၵေႃႈ ႁဝ်းၵေႃႈ ၶႂ်ႈၶျဵင်းမၼ်းၵေႃႈ မၼ်းၵေႃႈ လၢႆးၵေႃႈ မိူၼ်ၵၼ်ၼႆၼႃႇ။ ၼႆ ၶႂ်ႈပီႈၼွင်ႉၶဝ် ၸိူဝ်းသူင်သိူဝ်ႈပၢႆးမွၼ်းၼႃႇၶႃႈ။ ၶႃႈမႃးလတ်းဢဝ်ၼႃႇ လတ်းဢဝ် မၼ်းၸိုင်ဝႃႈ ၶႂ်ႈႁႂ်ႈ ပေႃးလီသွၼ်ၵေႃႉတေႃႇၵေႃႉတႄႉၵေႃႈ ဢၼ်ပိူၼ်ႈသွၼ်ၵၼ်တႄႉၵေႃႈ ဝၼ်းၼိုင်ႈ 1 ၸူဝ်ႈမူင်း ပေႃး 1 ၸူဝ်ႈမူင်းၼႆႉ သွၼ်ဢၼ်ၼႆႉၵွၼ်ႇ တူဝ်ႇ ရေႇ မီႇ ၾႃႇ သူဝ်ႇ 1 ၸူဝ်ႈမူင်းႁႆႈ ပေႃးႁႆႈယဝ်ႉၵေႃႈ ထႅင်ႈ 2 ဝၼ်းမႃး ပိူၼ်ႈႁဵတ်းၸိူင်ႉၼၼ်ၼႃႇ ပိူၼ်ႈႁဵတ်းၸိူင်ႉၼၼ် ႁဵတ်းသင်လႄႈၼႆ မၼ်းၵေႃႈတွင်ႈႁဵတ်းၸိူင်ႉၼၼ်ၼႃႇ ပေႃးဢမ်ႇႁဵတ်းၸိူင်ႉၼၼ် ဢၼ်ၶႃႈမႃးသွၼ်ၼႆႉတႄႉၵေႃႈ မၼ်းၸိုင်ဝႃႈ ၶႂ်ႈႁႂ်ႈ ပၢႆးမွၼ်းႁဝ်းၼေႃႈ ပီႈၼွင်ႉတႆးႁဝ်း ၸိူဝ်းသူင်သိူဝ်ႈၼႆႉၵေႃႈ ယူႇတီႈလႂ်ၵေႃႈ ႁႆႈလႆႈဢေႈ။ ယဝ်ႉၵေႃႈ ပေႃးႁဵတ်းၼႆ ႁဵတ်းလႆႈၼႃႇ ႁႆႈၸွမ်းၼႆႉ ႁဝ်းလူဝ်ႇလႆႈႁူႉလိုၵ်ႉလိုၵ်ႉၶဝ်ႈၵႂႃႇၼၼ်ႉၼႃႇ။ ဝႃႈၸိူင်ႉၼႆၼႆ ဢၼ်တီႈ ဢၼ်ၶႃႈယၢမ်ႈၶိုၼ်ႈႁဵၼ်းမႃးၼႃႇ ၵႂႃႇႁဵတ်းတၢင်းထႆးမႃးလႆႈသင်ၼေႃႈ။ ယဝ်ႉၵေႃႈ ၶႃႈသြႃႇၵေႃႈပဵၼ် ဢၼ်ၵီႇတႃႇၼႆႉၵေႃႈ ၵီႇတႃႇၼႆႉ ၶႃႈႁဵၼ်းတီႈ မြစ်ကြီးနားၼႃႇ သြႃႇတႄႉၵေႃႈ ပဵၼ်ၵုမ်ႇၶွင်လႃႉၼႃႇ။ ယဝ်ႉၵေႃႈတီႈ ၶီးပွတ်ႉၼႆႉ ၶႃႈလႆႈၶိုၼ်ႈႁဵၼ်းတီႈတၢင်းထႆးၼႃႇ။ တၢင်းထႆးၼႆႉၵေႃႈ ပိူၼ်ႈသွၼ်ၵေႃႈ ပၢတ်ႈၼိုင်ႈ ပေႃးပိူၼ်ႈတိုၵ်ႉဢလႃးၵေႃႈ ပိူၼ်ႈသွၼ်ပဵၼ် 2 ဝၼ်းၼၼ်ႉၵၼ်ၼႃႇ။ 2 ဝၼ်းၼႆႉၵေႃႈ ႁဝ်းလူဝ်ႇၵႅင်ႉၼၼ်ႉၼႃႇ မိူၼ်ၵႅင်ႉၼၼ်ႉၵေႃႈၼႆႉ ႁႂ်ႈမၼ်းဝႆးၼၼ်ႉၼႃႇ။ ပေႃးဝႆးယဝ်ႉၵေႃႈ ႁႂ်ႈမၼ်းတၢၼ်ႇ ႁႂ်ႈမၼ်းတတ်းယၢတ်ႇ ယဝ်ႉၵေႃႈ သြႃႇၼႆႉ ယူႇၸိူင်ႉၼႆ မၢင်ပွၵ်ႈၼႆႉ ႁဝ်းႁႆႈယူႇ ပိူၼ်ႈႁၼ်တူဝ် ပိူၼ်ႈထွမ်ႇမိုဝ်းႁဝ်းဢွၵ်ႇၵမ်းလဵဝ်ၼၼ်ႉၼႃႇၼႃႇ။ ၶႂ်ႈႁႂ်ႈပဵၼ်ၸိူင်ႉၼၼ် မၢင်ၵေႃႉၼႆႉ ၶႂ်ႈႁႂ်ႈဝႆးမၢၵ်ႇလၢႆ ပေႃးဝႆးၼႆ ႁႆႈသင်ၵေႃႈဢမ်ႇႁူႉၼၼ်ႉၼႃႇၼႃႇ။ ပေႃးႁႆႈသင်ၵေႃႈဢမ်ႇႁူႉၼႆ ၸိူင်ႉၼႆ မၼ်းၶႂ်ႈႁႂ်ႈပဵၼ် ပေႃးႁဝ်းႁႆႈၼႆ ၼိုင်ႈ ႁဝ်းယႃႇပေၵႂႃႇဝႆးဢွၼ်တၢင်း ယဝ်ႉၵေႃႈ ႁဝ်းလူဝ်ႇလႆႈႁူႉဝႃႈ ဢေႃႈ ၼႆႉပဵၼ်ဢၼ်ၵီႈဢၼ် ၼူတ်ႉတူဝ်လႂ်ဢွၵ်ႇမႃး ၸိူင်ႉၼႆ ႁဝ်းလူဝ်ႇလႆႈႁူႉ ပဵၼ်တီႈလႂ်မၼ်း ယဝ်ႉၵေႃႈ ပေႃးႁဝ်းႁူႉတီႈၼႆႈ ယဝ်ႉၵေႃႈ ဢဝ်တႆႇပိၼ်ႇၵမ်းၼႆႉ မၼ်းႁႆႈၼႆႉ သေႃး မီး ႁႆႈပိတ်ႉတီႈလႂ် ၼူတ်ႉတီႈလႂ် ပေႃးႁဝ်းလႆႈတီႈၼၼ်ႈမႃးယဝ်ႉၼႆ ပိူၼ်ႈႁွင်ႉၵႂၢမ်းၸိူင်ႉၼႆၵေႃႈ ႁဝ်းတႅမ်ႈပဵၼ်ၼူတ်ႉလႆႈၵမ်းလဵဝ် ယဝ်ႉၵေႃႈ ႁဝ်းလူဝ်ႇမႃးႁဵၼ်းတီႈသၵေး တီႈၼူတ်ႉ 4 ၼၼ်ႉၼႃႇၼႃႇ။ ႁဝ်းဝႃႈလႆႈၼူတ်ႉ 4 ၵေႃႈ ပေႃးၼူတ်ႉ 8 ၵေႃႈ ႁဝ်းႁႆႈလႆႈ ဢေးသေ လိူဝ်ၼၼ်ႉၵေႃႈ ႁဝ်းၵေႃႈလူဝ်ႇႁႃၼူတ်ႉ 16 ႁႂ်ႈမၼ်းဝႆးဝႆးၶိုၼ်ႈၼႃႇ ၸိူင်ႉၼႆၼႆႉၵေႃႈ ၸိူင်ႉၼႆ ႁဝ်းလဵပ်ႈႁဵၼ်းၵၼ်ၵေႃႈ ၸိူင်ႉၼႆၼႃႇ။ ၼႆႉမၼ်းတေပဵၼ်ၽွၼ်းတႄႉတႄႉၼႃႇ ႁဝ်းဝႃႈ မၢင်ၵေႃႉတႄႉ ပီႈၼွင်ႉၶဝ်ၼေႃႈ ၸိူဝ်းၼႂ်းၶွမ်းမႅၼ်ႉ တီႈၼႂ်းၾဵတ်ႉပုၵ်ႉလႄႈသင် ၼႂ်းယူႇထုပ်ႉလႄႈသင်ၼႆႉ ၶႂ်ႈႁႂ်ႈဢဝ်ၵႂၢမ်းမႃးႁႂ်ႈၼႃႇ ၶႃႈၵေႃႈႁဵတ်းဝႆႉၼႃႇ။ မိူၼ်ၸိူင်ႉဝႃႈ ၵႂၢမ်းၸိူဝ်းၼႆႉၼႃႇ မိူၼ်ၸိူင်ႉဝႃႈ တူၼ်ႈႁႅင်ႈမီးႁူဝ်မႃး မႄႈႁၢင်ႈၼုမ်ႇ 3 ပီ ၸိူဝ်းၼၼ်ႉၼႃႇ ႁဝ်းဝႃႈ ၶႂ်ႈတူၺ်းၸိူဝ်းၼၼ်ႉၵေႃႈ မၢင်ဢၼ်လႆႈဢဝ်ဢိၼ်ႇထရူဝ်ႇမႃး မၢင်ဢၼ်လႆႈဢဝ်သူဝ်ႇလူဝ်ႇမႃးၼႃႇ ႁဝ်းၶႂ်ႈဢဝ်မႃးၼႆၵေႃႈ မၢင်ပွၵ်ႈၼႆႉ မၼ်းၵေႃႈမီးၵူၼ်းလၢႆလၢႆမဵဝ်းၼႃႇ မၢင်ပွၵ်ႈၵေႃႈ ၶႂ်ႈၼႄဢိၼ်ႇထရူဝ်ႇဝႃႈ ၶႂ်ႈႁႂ်ႈၼႄလွၵ်း တူဝ်လႂ်လၢႆလၢႆ ႁိုတ်ႉၵီးပၼ်ၼႆ ၶႂ်ႈႁႂ်ႈၼႄၵီး တူဝ်ၼူတ်ႉၸွမ်းၼႆ မၼ်းၵေႃႈဢမ်ႇငၢႆႈၶႃႈၼႃႇ။ ႁဵတ်းသင်လႄႈဢမ်ႇငၢႆႈၼႆ ၼိုင်ႈ တႃႇလီမႃးတႅမ်ႈၼႃႇ တႃႇလီမႃးတႅမ်ႈၼႆၵေႃႈ ႁဝ်းတွင်ႈလႆႈတႅမ်ႈၼႂ်းၶွမ်ႇပိဝ်ႇတိူဝ်ႇၼႃႇ ၶွမ်ႇပိဝ်ႇတိူဝ်ႇ ဢဝ်ၾူဝ်ႇတူဝ်ႇသျွပ်ႉတႅမ်ႈၼႆၵေႃႈ မၼ်းၵေႃႈၸႂ်ႉၽွင်းၸၢတ်ႈႁိုင် ယဝ်ႉၵေႃႈၼႃႇ ယဝ်ႉၵေႃႈ တႃႇႁဵတ်းႁႂ်ႈမၼ်းတတ်းယၢတ်ႈၼႆ မၼ်းမိူၼ်သွၼ်ၵၼ်ၼၼ်ႉၼႃႇ။ ပေႃးႁဝ်းႁၼ်ၸိူင်ႉၼႆၼႆႉ ဢၼ်တူၺ်းၶႃႈၼႆႉၼႃႇ ဢၼ်တူၺ်းၶႃႈၼႆႉ ၶႃႈၶႂ်ႈႁႂ်ႈၵႂႃႇတူၺ်းၶလိပ်ႉတၢင်းလင် ယဝ်ႉၵေႃႈ မီးပီႈၼွင်ႉႁဝ်းၶဝ်ၼေႃႈ တီႈဢမ်ႇပွင်ႇၸႂ် ဢမ်ႇပွင်ႇၸႂ်ၼႆ ဢမ်ႇပွင်ႇၸႂ်လွင်ႈ ဢၼ်တူၺ်းၶႃႈမိူဝ်ႈလဵဝ်ၼႆႉ မၼ်းတွင်ႈပဵၼ်လၢႆးလွင်ႈပၢႆးမွၼ်းတႄႉတႄႉၼႃႇ။ မိူၼ်ၸိူင်ႉဝႃႈ ဢၼ်ႁႆႈတႄႉၵေႃႈ ၶႃႈၵေႃႈမီးလၢႆလၢႆၵေႃႉၼႃႇ မၢင်ၵေႃႉၵေႃႈ ႁႆႈႁူၺ်ႇမၼ်းၼႃႇ မၼ်းၵေႃႈဢမ်ႇႁူႉသင်ၼႆ ပေႃးႁႆႈၸွမ်းၼႆ ဢၼ်ပိူၼ်ႈတႅမ်ႈဝႃႈယဝ်ႉ မၼ်းမီးဢႃႇၼႃႇ လွင်ႈႁွင်ႉ လွင်ႈႁွင်ႉဢၼ်လၢႆးမိဝ်းသိၵ်ႉၼႆႉ ပိတ်ႉပဵၼ်သင်ၼႃႇ ပႃးပဵၼ်သင် one and two and break ဝႃႈပဵၼ်သင် ၸိူင်ႉၼႆၼႃႇ တွင်ႉဢွပ်ႉ ဝႃႈပဵၼ်သင် ၸိူင်ႉၼႆ ပေႃးဢမ်ႇႁူႉၸိူင်ႉၼႆ ႁဝ်းဢမ်ႇၸၢင်ႈတႅမ်ႈ ႁဝ်းဢမ်ႇၸၢင်ႈႁႆႈၼႃႇ။ ယဝ်ႉၵေႃႈ ဢၼ်သမ်ၶၼ်ၸိူင်ႉၼႆ ၼိုင်ႈ ႁဝ်းလူဝ်ႇလႆႈႁူႉလူဝ်ႇတႅမ်ႈ ႁဝ်းလူဝ်ႇလႆႈလၢႆးႁႆႈလၢႆးတႅမ်ႈ ပေႃးႁဝ်းႁႆႈလၢႆလၢႆ မိူဝ်ႈလဵဝ် ႁဝ်းလၢႆးႁႆႈယဝ်ႉ ပေႃးႁဝ်းၶဝ်ႈၵႄႈပိူၼ်ႈၼႆ ပိူၼ်ႈႁႂ်ႈႁဝ်းတႅမ်ႈ ႁဝ်းၵေႃႈဢမ်ႇမေႃတႅမ်ႈ။ လၢႆးတႅမ်ႈမၼ်းႁဵတ်းၸိူင်ႉႁိုဝ် တွင်ႉဢွပ်ႉၸိူင်ႉၼႆ မၼ်းလူဝ်ႇလႆႈႁူႉဝႃႈ ၵိတ်ႉၶိုၼ်ႈၼႆႉပဵၼ်ၸိူင်ႉႁိုဝ် ၼႆလႆႈႁူႉၼႃႇ။ ၸင်ႇႁူႉ ယဝ်ႉၵေႃႈ ၼူတ်ႉၸိူင်ႉၼႆ ပေႃးႁဝ်းလူဝ်ႇလႆႈႁူႉသၵေးၼႆႉ ပေႃးႁဝ်းဢမ်ႇႁူႉၵေႃႈ ႁဝ်းလီၵႂႃႇသၵေးတၢင်ႇဢၼ် ႁဝ်းဢမ်ႇၸၢင်ႈႁႆႈၵမ်းလဵဝ် မိူၼ်ၸိူင်ႉ တူဝ်ႇ ရေႇ မီႇ ၾႃႇ သူဝ်ႇ ၼႆႉၼႃႇ။ ပေႃးႁဝ်းႁႆႈလႆႈၸိူင်ႉၼႆ ႁဝ်းလီၵႂႃႇႁႆႈသူဝ်ႇလူဝ်ႇ မိူၼ်ၸိူင်ႉဢၼ်ယၢပ်ႇယၢပ်ႇမၼ်းမႃးၸိူင်ႉၼႆ တႄႉႁဝ်းႁႆႈလႆႈ ႁႆႈလွႆးလွႆး ႁႂ်ႈမၼ်းမၢၼ်ႇၼႃႇ။ ပေႃးမၢၼ်ႇၼႆ ပေႃးၶိုၼ်ႈယဝ်ႉၵေႃႈ ၵမ်းၼႆႉ ႁဝ်းၶႂ်ႈႁူႉဝႃႈ မႃးႁဝ်းႁႆႈႁူၺ်ႇႁူၺ်ႇလႂ် ႁႂ်ႈမၼ်းတၢၼ်ႇၼႆ။ ယဝ်ႉၵေႃႈ မိူၼ်ၸိူင်ႉၵႂၢမ်းတီႈၶႃႈႁႆႈ မိူၼ်ႁွင်ႈၸိူင်ႉႁၢင်ႈၼၼ်ႉ ၸိူင်ႉၼႆ မၼ်းဢွၵ်ႇမႃးၸိူင်ႉၼႆ။ ဢဝ်ၸိူင်ႉၼႆၼႃႇ ပေႃးမၼ်းဢွၵ်ႇမႃးၸိူင်ႉၼႆၼႆၵေႃႈ ႁဝ်းထႅင်ႈဢိတ်းၼႆႉ မၼ်းတေၸႂ်ႉ ၾီးလိင်းႁႆႈ တႆးၼမ်ႉမိၵ်ႈႁႆႈဢႃႇ ၾီးလိင်းႁဝ်းလူၺ်ႈ မၼ်းၸၢင်ႈတႅမ်ႈၼႃႇ ၸိူင်ႉၼႆႁႅင်းလႄႈၼႆ ၾီးလိင်းႁဝ်းလူၺ်ႈ လႆႈသႂ်ႇမွၵ်ႈၵိုင်ႇ ႁဝ်းၵေႃႈဢမ်ႇႁူႉၼႃႇ ဢဝ်ၾီးလိင်းၶွင်ၸဝ်ႈၵဝ်ႇႁႆႈၼႃႇ မၼ်းၸိူင်ႉဝႃႈ လွင်ႈပၢႆႇမိုဝ်းဢႃႇ လွင်ႈၸိူင်ႉၼႆ မၼ်းတိုၼ်းတေ ၼၼ်ႉၼႃႇၼႃႇ မိူၼ် ၼၼ်ႉၼႃႇ ဢဝ် မိူၼ်ၸိူင်ႉၼႆမႃးၵေႃႈ မၼ်းလူဝ်ႇႁဵတ်းၼႆၼႆႉ မၼ်းလူဝ်ႇလႆႈႁႆႈတၢၼ်ႇ ႁႆႈတၢၼ်ႇယဝ်ႉၵေႃႈ ထႅင်ႈဢိတ်းမႃး ၶိုၼ်ႈၵႂႃႇ လွင်ႈဢီးသၢႆလႆႈသင် လွင်ႈသၵေး လွင်ႈ မိူၼ်ၸိူင်ႉဝႃႈ မိူၼ်မႆႈၼႃႇ ဢွၵ်ႇမႃးၼႆႉ လီလႆႈႁႆႈၸိူင်ႉႁိုဝ်ၼႆ ႁဝ်းမႃးၼႄၵၼ်ၼႃႇ။ ပွတ်းတွၼ်ႈၼႆႉၵေႃႈ မီး 13 14 ၼႃးထီးၼႃႇ။ ယႃႇလိုမ်းၵူတ်း သပ်ႉသၶရၢႆႉ ၼႃႇ ယဝ်ႉၵေႃႈ ၵူတ်းတိတ်းတၢမ်း ၼႂ်းၶျွင်ႈယူႇထုပ်ႉၵၼ်ၼႃႇ။ ၶွၼ်ၼမ်ႉသၢႆ သတူႇတီႇဢူဝ်ႇၶႃႈ။ ပွတ်းတွၼ်ႈၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၸိူဝ်းပၢႆးမွၼ်းၵေႃႈ ၵႅင်ႈၶႃႈၼႃႇ။ ၵႅင်ႈတိၵ်းတိၵ်းဢႃႇ ပေႃးဢမ်ႇၵႅင်ႈၼႆၵေႃႈ မၼ်းၵေႃႈဢမ်ႇလႆႈၼႃႇ။ ၵႅင်ႈၵေႃႈ ၵႅင်ႈလွႆးလွႆး ယႃႇပေႁိပ်ႈၵၼ်ၼႃႇ။ ႁဝ်းလူဝ်ႇႁႆႈ ဢၼ်ၵေႃႈလူဝ်ႇလႆႈႁူႉၼႃႇ။ မႂ်ႇသုင်ၶႃႈ ပွတ်းတွၼ်ႈၼႆႉ မႂ်ႇသုင်ၶႃႈ။